ထႅင်ႈၸဝ်ႈၼိုင်ႈ တီႈဝဵင်းလၢႆးၶႃႈၼႆၶႃႈၼႃႇ။ မိူဝ်ႈလဵဝ် တူၺ်းလႄႈၵၼ် တေႃႇၵူၼ်းထဝ်ႈ လႅၼ်ႈဢဝ်တိုၵ်းဢွၵ်ႇယူႇလဵဝ်ၶႃႈၼႃႇ ၼႆၶႃႈ။ ယဝ်ႉၵေႃႈ တေမိူဝ်းၵၼ်တေႃႇ မႄႈထဝ်ႈမွၼ်ႇႁဝ်းၵမ်း ၵမ်းၸိူင်ႉႁိုဝ်ၵေႃႈ ၸင်ႇလႆႈၶိုၼ်းယႃႉၵၼ် ၸွမ်းၵၢင်တၢင်းၶႃႈၼႃႇ။ ႁဝ်းလႆႈလုၵ်ႉၼႂ်းမိူင်းၼမ်ႉၸၢင် ႁဵတ်းၽႃႉႁႃႉ။ ဢေႃႈ။ မၼ်းၶိုဝ်း ၺႃးယွၵ်ႇလၢႆတူဝ်ဝႃႈ။ ဢလူဝ်း ၵၢင်ဝၼ်းတိုၵ်ႉဢွၵ်ႇတၢင်းလီၼႃႇ။ ၼႆႉၵေႃႈ မႃးၵၼ်တေႃႇမႄႈထဝ်ႈၼႆႉၶႃႈၼႃႇ။ ၼႆႉၶႃႈ မႄႈမွၼ်ႇႁဝ်း ဝႃႈဢွၵ်ႇမႃးတၢင်းၼွၵ်ႈၼႆႉၵေႃႈ တေသိုဝ်ႉဢဝ်ၼႃႈၵျွင်းတေႃႇလီလီၶႃႈၼႃႇ။ ၼႆႉၶႃႈ ထၢတ်ႈမူၺ်ႇတေႃႇမိူင်းၵိုင် ဢေႃႈ ဢမ်ႇၸႂ်ႈ မူၺ်ႇတေႃႇလၢႆးၶႃႈ။ တၢင်းလီၼႃႇ။ ႁဝ်းၵေႃႈ တေၵၼ်တေႃႇၵူၼ်းထဝ်ႈသေ ၶိုၼ်းတေဢွၵ်ႇမိူဝ်းယဝ်ႉၶႃႈၼႃႇ။ ၼႆႉၶႃႈ တေမႃးယွၼ်းၵၼ်တေႃႇၵူၼ်းထဝ်ႈၵွၼ်ႇ။ ၵၼ်တေႃႇၵူၼ်းထဝ်ႈယဝ်ႉၶႃႈၼႃႇ။ ၵမ်းၼႆႉၵေႃႈ တေမႃးၵိၼ်ၶဝ်ႈတီႈလၢၼ်ႉသႅင်ၼွင်ၶမ်းၼႆၶႃႈၼႃႇ။ ပဵၼ်ၼႃႈၶဝ် ႁႅၼ်းၶဝ်ႈႁႅၼ်းၽၵ်းဝႆႉပၼ်ၶဝ်ၼႆႉ တေလႆႈလဵင်ႉပီႈၼွင်ႉၶႅၵ်ႇၶဝ်ၼႆႉ။ ၽၵ်းၼႆႉ ဢႃႇလူးၼေႃႈ။ ဢႃႇလူးၶႃႈ။ ဢေႃႈ ၼႆႉ ၶႆႇမႅင်းမၼ်း။ မႅင်းမၼ်းတူပ်ႉ။ ဢၼ်ၼႆႉပဵၼ် ဢေႃႈ ၶႆႇမႅင်းမၼ်း ၼေႃႈ။ ဢၼ်ၼႆႉၵေႃႈပဵၼ်ၼေႃႈ။ ဢေႃႈ ဢၼ်ၼႆႉပဵၼ်ၼိူဝ်ႉၵႆႇ။ ဢေႃႈ ၼိူဝ်ႉၵႆႇဢႃႈ။ မႃးလၢင်ႉၵႆႇၶႃႈ။ ၼႆႉၶႃႈၼႃႇ။ မႃးလၢင်ႉၵူႈ မႃးလၢင်ႉၵူႈ။ ၼၢဝ် ယွၼ်းလဵင်ႉၶဝ်ႈၼႂ် ႁႂ်ႈၵွၼ်ႇဢွၵ်ႇမိူဝ်းၶႃႈဝႃႈၼႆႉ။ ၼႆႉၶဝ်ႈႁၢဝ်ႈယူႇၼႆႉ။ ၶဝ်ႈႁၢဝ်ႈ ဢေႃႈ ၼႆႉၶဝ်ႈႁၢဝ်ႈ ၶႅမ်ႉၼႃႇၶႃႈၼႆႉ။ ၽွမ်ႉမႃးမိူင်းႁဝ်းၼႆႉ မၼ်းၵေႃႈလႆႈၺႃးၵိၼ်ၶႃႈ။ ၸႂ်ႈ ၶဝ်ႈႁၢဝ်ႈ ဢေႃႈ မၼ်း မၼ်းပႆထႅမ်ငႃးမႃးၸွမ်းၵၼ်ၶႃႈၼႆႉၼေႃႈ။ ၽွမ်ႉမႃးမိူင်းႁဝ်းၼႆႉ မၼ်းလႆႈၵိၼ်ၼႆႉၶႃႈၼႆႉ ၶဝ်ႈႁၢဝ်ႈၼႆႉ။ ၵမ်းႁဝ်းၶႃႈၵေႃႈ တေၵိၼ်ၶဝ်ႈၵၼ်ၵွၼ်ႇၶႃႈၼႃႈ။ ၵမ်းဢွၵ်ႇတႃႇပႆတၢင်းၵေႃႈ ၸင်ႇၵွႆႈၶိုၼ်းထူပ်းၵၼ်ထႅင်ႈၶႃႈ။ ၵိၼ်ၶဝ်ႈၸမ်ႉလႆႈမူတ်းယဝ်ႉၶႃႈၼႃႈ။ ၼင်ႇမေႇၼူးႁဝ်းၼႃႈ။ တႄႉလႄႈ တႄႉလႄႈ။ ပေႃးဝႃႈႁဝ်းၵိၼ်ၼႆႉၶႃႈ ပဵၼ်ၼမ်ႇပၢတ်ႈၼိုင်ႈဢႃႈ။ ၼႆႉ ဢႃႈ မီးၵၢၼ်ၼႆႉၵေႃႈ ဢၢႆႈၼွင်ႉၼင်ႈလႃႈ။ ၼႆႉ ဢၼ်ၼႆႉၼင်ႈၼႆႉ။ ၵိၼ် ဢေႃႈ ဢေႃႈ။ မႃး မႃးၼင်ႈၸွမ်းၵၼ်ၼႃႈ။ ၶႆႇမႅင်းမၼ်း။ မႃးၼင်ႈႁိမ်းပီႈၼႃႈ။ လွႆးလွႆး ပီႈၵူဝ်ယႂ်ႇၼႆႉ ပဵၼ်ၼႃႈ။ ၸႂ်ႁဵတ်းၶူးၼႆႉ ၼႆႉ တူဝ်ၵမ်းတေလိုမ်း။ ဢူဝ်ႈ တူၺ်း။ ၶႅမ်ႉၼေႃႈ။ ၼၼ်ႉၼႃႇ ငႃးသဵင်ငႃး ၼွင်ႉၼၼ်ႉၼႃႇ။ ဢေႃႈ။ ပိူၼ်ႈဢဝ်ငႃးဢွႆႇ။ ၸဝ်ႈမီးၼႃႈ ပီႈၵူမ်ႈယႂ်ႇ ပီႈၵူမ်ႈယႂ်ႇႁဵတ်း ၶႃႈတေသိုဝ်ႉမႃး ၵမ်းသိုဝ်ႉမႃး မႃးၶႂ်ႈယွၼ်းမိူဝ်းၶိုၼ်းပုၼ်ႉလႄႈၵေႃႈ ၶႃႈတေသိုဝ်ႉမႃး ပီႈၵူမ်ႈယႂ်ႇႁဵတ်းၼႆဝႃႇ လႆႈယၢဝ်းဝႃႈၼႆ ပိူၼ်ႈလႆႈၵေႃႈ ပိူၼ်ႈမီးၵေႃႈ မႃးၶႂ်ႈယွၼ်းမိူဝ်းသွင်သၢမ်ထူင် ဢေႃႈ ၼၼ်ႉၼႆႉ ၼၼ်ႉၼႆႉ။ ၼွၼ်းသူၵိၼ်ၸိူင်ႉၼႆ။ ၵပ်း ယဝ်ႉၶႃႈ။ မၼ်းၸႂ်ႈၵိၼ်ႁိုဝ်။ ၵိၼ်ၶႃႈ ၶႃႈ ပေႃးမႃးၵေႃႈၵိၼ်။ ၵမ်းၼႆႉ တေမႃးထႅင်ႈ။ တေဢွၵ်ႇမိူဝ်းၶႃႈၼႃႈ မိူဝ်ႈၼႆႉတႄႉ တေဢွၵ်ႇဝဵင်းလၢႆးၶႃႈၵႂႃႇ ၼႆႉၶႃႈ ၵေႃႉတီႈၵေႃႉတၢင်း ဢၼ်တေမိူဝ်း ပီႈၼွင်ႉၶႅၵ်ႇ ပိူၼ်ႈမႃးသူင်ႇ ဢၼ်ၼႆႉ ပိူၼ်ႈတေမိူဝ်းယၢင်ႇၵုင်ႇ သိင်ႇၵပူဝ်ႇ ဢၼ်ၼႆႉ မိူဝ်းသိင်ႇၵပူဝ်ႇ ဢၼ်ၼႆႉၵေႃႈ တေၵႂႃႇတွင်ႇၵျီးဢႃႈ ဢၼ်ၼႆႉတႄႉ ၸဝ်ႈၶွင်သႅင်ၼွင်ၶမ်းႁဝ်း ပိူၼ်ႈလဵင်ႉၶဝ် မိူဝ်ႈၵၢင်ၼႂ်ၼႆႉၶႃႈၼႃႈ ႁပ်ႉတွၼ်ႈႁဝ်း ၵမ်းၵေႃႈ ၶိုၼ်းမိူဝ်းၺႃးတႅၼ်းဝဵင်းၼမ်ႉၸၢင်ၶႃႈၼႃႈ။ ဢၼ်ၼႆႉၵေႃႈ ဢၢႆႈၼွင်ႉႁဝ်း တေမိူဝ်းသူင်ႇႁဝ်းတီႈၼမ်ႉၸၢင်ၶႃႈၼႃႈ ယူႇလၢႆးၶႃႈ။ ၼႆႉၶႃႈ လႅင်းၵႃးတွင်ႇၵျီးၶႃႈၼႃႈ လႅင်းၵႃးတွင်ႇၵျီး ၵူၼ်းမႃးႁပ်ႉဢၢႆႈၵူႇၶႃႈၼႃႈ။ ၼႆႉၵေႃႈ တေၼင်ႈလႅင်းၵႃးတွင်ႇၵျီးမိူဝ်း။ ဢေႃႈၶႃႈ ဢေႃႈၶႃႈ ၵပဝ်ႇၵေႃႈၼၵ်းၼႃႇ လိုမ်းႁႃဢမ်ႇၸႂ်ႈၼႄႇ ပေႃးလိုမ်းၼႆ ဢမ်ႇသူင်ႇလႆႈၶိုၼ်းၼႃႇၵူၺ်းၼႃႇ။ ဢၼ်ၼႆႉၵေႃႈ မႃးလႄႇလႆႈၼႂ်းၵၢတ်ႇလၢႆးၶႃႈ ဝဵင်း ၼႂ်းဝဵင်း ၼႂ်းၵၢတ်ႇ ဝဵင်းၵၢတ်ႇၼႆႉၶႃႈၼႃႈ။ ႁဝ်းမႃးလႄႇလႆႈလၢၼ်ႉၵဝ်ႇတႆးၵေႃႉႁဝ်း ၵူႈပွၵ်ႈ ႁိုင်ၼႃႇ ဝႃႈဢမ်ႇၺႃးၵၼ်ႁိုင်ၼႃႇ။ ၼႆႉ တိုၵ်ႉၶၢႆသႅင်တင်းၶၢႆယူႇယဝ်ႉၼႃႇ တႆးၵေႃႉႁဝ်းၵေႃႈ။ လၢၼ်ႉၼႆႉ လၢၼ်ႉၵဝ်ႇၵႄႇႁူဝ်ပွၵ်ႈ။ ႁိူၺ်း ယႃႇလႆႈၵိၼ်ဝၢၼ်။ ဢဝ်လႃႈၼႃႇ သႅင်မႃး သႅင်ႁႃႉႁူႉ။ ဢဝ် မႃးထၢမ်ႁႃ ပေႃးဢမ်ႇႁၼ်ၽႂ်ၵေႃႈၼႃႇ။ တႄႉၵႂႃႇလႆႈ သႅင် သႅင်သွင်တူဝ်။ ဢၼ်ၼၼ်ႉၼႃႇ ႁႃႉ ၼၼ်ႉၼႃႇ ၼၼ်ႉ ယၢပ်ႇၵၼ်ထိုင်ဢဝ်တူၺ်းၼႆႉၼႃႇ။ လၢႆပီဢေႃႈ 10 ပီဢေႃႈ။ လႄႈ လုၵ်ႈဢွၼ်ႇမီးလႄႈ ၵေႃႉယႂ်ႇၼႆႉ။ ၵေႃႉယႂ်ႇဝႃႈ။ ၵေႃႉယႂ်ႇၼႃႇၼေႃႈ။ ပီတေမႃးလင်ႁဵတ်းသင် ပီတေမႃးႁဵတ်းသင်လွင်ႈ ပီတေမႃး မႃးထႅင်ႈမိူဝ်ႈလႂ်။ မႃးထႅင်ႈၼေႃႈ။ ဢေႃႈ ယူႇလီၵိၼ်ဝၢၼ်ၼေႃႈ။ ယူႇလီ။ ဢေႃႈ ယၢပ်ႇၵၼ်ထိုင်ဢဝ်တူၺ်းၼႆႉ 10 ပီပၢႆလူး။ 10 ပီႁႃႉ။ 10 ပီဢေႃႈ ထိုင်ဢေႃႈ။ ထိုင်ႁႃႉ။ ထိုင်ဢေႃႈဝႃႈ။ ၸႂ်ၶႅမ်ႉၶႅၼ်ႇၼႃႇယဝ်ႉ ပီမႃးယဝ်ႉ။ တၼ်းတၼ်းယဝ်ႉ။ တၼ်းတၼ်း ပဵၼ်လုင်းမိူဝ်းၶိုၼ်းယဝ်ႉဝႃႈၼႃႇ။ မိူဝ်ႈၼႆႉႁႃႉ မိူဝ်ႈၼႆႉႁႃႉ။ ပဵၼ်ၸွမ်းၵူၼ်းထဝ်ႈ ၵမ်းၸႂ်ၶိုၼ်းယၢပ်ႇၵၼ်မိူဝ်ႈၼႃႇ။ မိူဝ်းၼႃႈၵွၼ်ႇၼႃႇ မႃးဝႄႉလဵင်ႉၼႃႇ။ ဢဝ်ၶႃႈ မိူဝ်ႈၼႆႉ ဢေႃႈ ဢေႃႈ ဝႃႈမၼ်းၼင်ႈဝႄႉၵိၼ်ၼမ်ႉၼိုင်ႈၼႆႉ တၼ်းဢဝ်ဝႃႈ ၸႂ်ႈၶႃႈ ပဵၼ်တီႈလုင်းမိူဝ်းဢဝ်ဝႃႈ။ ပၢႆႉပၢႆး။ ယၢပ်ႇၵၼ်ထိုင်ဢေႃႈၵေႃႈ မႃးဝႄႉလဵင်ႉတႄႉၵေႃႈ တႄႉသေ ယၢပ်ႇၵၼ်ထိုင် ၶဝ်ၶိုၼ်းၸင်ႇၵွႆႈ မႃးဝႄႉထႅင်ႈပွၵ်ႈၶႃႈၼေႃႈ။ ႁဝ်းၵေႃႈမႃးထိုင်တီႈတၢင်းတေၶဝ်ႈလၢႆးၶႃႈၶႃႈၼႃႇ။ ၵမ်းၼႆႉႁဝ်းပဵၼ်ၵမ်းဢွၵ်ႇမိူဝ်း ဢၼ်ၼႆႉႁဝ်းမႃးၺႃးႁၼ်ၼွင်ႉပိူၼ်ႈဝႃႈပဵၼ်ႁိူၼ်းၵူၼ်းၽၢၼ်ၼႆၶႃႈဝႃႈ။ ႁဝ်းၵေႃႈ မီးသင်မႃးတွၼ်ႈၼေႃႈ မီးသင်မႃးလူႇ ႁဝ်းၵေႃႈတေပၼ်ငိုၼ်းၸၢႆႇဢဝ်ၼႆၵေႃႈ ၼႆၶႃႈၼႃႇ။ သင်ဝႃႈၶူဝ်းၼုင်ႈၶူဝ်းဝႆ တီႈၽႂ်လိူဝ်မီးၽႂ်လိူဝ်ၼႆၵေႃႈ မႃးၽၢၵ်ႇမႃးတွၼ်ႈဝႆႉလႆႈၶႃႈ တၢင်းၶဝ်ႈဝဵင်းလၢႆးၶႃႈၼႆၶႃႈၼႃႇ။ ၶွင်ႁဝ်းတႄႉ ႁဝ်းဢမ်ႇႁူႉၶႃႈလႄႈၼေႃႈ ႁဝ်းဢမ်ႇလႆႈတွၼ်ႈၼင်ႇၶႃႈၼေႃႈ။ ဢွၵ်ႇမႃးလႄႈ။ ဢေႃႈ ဢေႃႈ မၼ်းလႆႈႁႃႉ။ မၼ်းပဵၼ်သင်လႄႈ။ ပႆလႆႈၶႃႈယိင်း။ ဢေႃႈ ပႆလႆႈၼေႃႈ။ ဢေႃႈ ၸွင်ႇမႆႈၸွင်ႇႁၢင်ႈၵဝ်ႁႃႉ။ မႆႈဢေႃႈ။ ဢေႃႈ ၼႆႉ တွၼ်ႈ ယင်းႁႃမီးလၢၼ်ဢွၼ်ႇၶႃႈ လုၵ်ႈဢွၼ်ႇ။ ဢေႃႈ လုၵ်ႈဢေႃႈ။ ဢေႃႈ ယူႇသွင်ၵေႃႉ ပေႃႈလုၵ်ႈၵူၺ်းၼႄႇ။ ၸွင်ႇမီးၶႃႈ။ ဢေႃႈ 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 ၵႂႃႇတဵၵ်းၼမ်ႉၼႂ်းဝဵင်း။ ဢေႃႈ ၵႂႃႇၼမ်ႉၼႂ်းဝဵင်းဢေႃႈ။ ၾႆးၼႆႉ ယႃႇပေသႂ်ႇၸမ်ၼႃႇ၊ ၾႆးၼႆႉ ဢဝ်မႃးသႂ်ႇၼႂ်းဢိတ်းၼႃႇ၊ ဝႃႈမၼ်းၸမ်မႃးၼႆၼႃႇ၊ ပေႃးလူမ်းႁႅင်းမႃး မၼ်းလီ။ ဢေႃႈ။ ဢမ်ႇႁူႉၵၼ်ၼႆႉၼေႃႈ။ ဢဝ်မုၼ်းမီးထုပ်ႉမိူဝ်ႈ ၼၼ်ႉ။ ၵႂႃႇမႃးလႄႈ ၵႂႃႇမႃးလႄႈ ၵႂႃႇမႃးလႄႈ။ ၵိၼ်ၶဝ်ႈၼႆႉ။ ပႆႇၵိၼ်ၶဝ်ႈယဝ်ႉ။ ပႆႇၵိၼ်ၶဝ်ႈ။ ဢေႃႈ ပႆႇၵိၼ်ၶဝ်ႈၼႆႉ ၶဝ်တေၵႂႃႇထၢၼ်ႇၼမ်ႉ။ ၵၢင်ၼႂ်ၼႆႉ ပႆႇလႆႈၵိၼ်ၶဝ်ႈဢိတ်းႁႃႉ။ ဢေႃႈ ဢူဝ်ႈ ပေႃးလၢႆမူင်းဢဝ်ၼႃႇ။ ဢူဝ်ႈ လႆႈလႄႈ ပႆႇလႆႈၵိၼ်ၶဝ်ႈဝႃႈၼႆ။ ဢၼ်ၼႆႉၵေႃႈ ၼွင်ႉယိင်းမၼ်းၵေႃႈ တေတွၼ်ႈဢီႈသင်ထႅင်ႈႁႄ။ ၼွင်ႉယိင်းမၼ်းတွၼ်ႈငိုၼ်းၸၢႆႇ။ တၢင်းၶဝ်ႈဝဵင်းလၢႆးၶႃႈၼႆႉၼႃႇ။ ဢၼ်ၼႆႉၵေႃႈ သင်ပဵၼ်လႆႈၵေႃႈၶႃႈ မီးသင်လီၵေႃႈ မႃးၸွႆႈမႃးထႅမ်ႁႄ ႁဵတ်းပၼ်ၶဝ်ယူႇလီဢိတ်းၼႆၵေႃႈ တေၶႅၼ်းဢိတ်းၵႂႃႇ ႁႂ်ႈလူလုၵ်ႈဢွၼ်ႇၼေႃႈ။ ႁူင်းႁဵၼ်းလႆႈၶိုၼ်ႈၶူၼ်ႁူဝ် လႆႈၵႅတ်း သင်ၽႂ်မီးၼမ်ႉၸႂ်တီႈယူႇလၢႆးၶႃႈၼႆၵေႃႈ မႃးၵႅတ်းၶူၼ်ႁူဝ်ပၼ်လုၵ်ႈဢွၼ်ႇၼႄႇ မႃးတွၼ်ႈၶူဝ်းဢွၼ်ႇၼႄႇ ၼႆၶႃႈၼႃႇ။ ပေႃးဝႃႈတၢင်းႁဝ်းၼႆႉ မၼ်းမီးၸိူင်ႉဝႃႈ တီႈလုမ်းလႃး သုၼ်လဵၵ်ႉ လုမ်းလႃးလုၵ်ႈဢွၼ်ႇၼႆၶႃႈၼႃႇ။ ပေႃးပဵၼ်တၢင်းပုၼ်ႉၼႆႉ ပေႃးမၼ်းလႆႈပဵၼ်ဢဝ်ၵႂႃႇ လုၵ်ႈဢွၼ်ႇဢဝ်ၵႂႃႇၶိုၼ်ႈႁဵၼ်းဢဝ်လဵင်ႉဝႆႉ။ ၼႆႉ တွၼ်ႈၶေႃႈမုၼ်းၼႆႉ ၶေႃႈမုၼ်းၵေႃႈ ၸပ်းမႃးၼႆႉ ႁမ်ႉႁူႉ။ ႁမ်ႉႁူႉလႄႈ ပေႃးႁူႉလႄႈ သိုဝ်ႉမႃးၼႆႉ ၸပ်းမႃး ၸွမ်းတၢင်းလႄႈ ႁမ်ႉလဵင်ႉမႃးဝၢၼ်ႈႁဵင်ၵေႃႈၼေႃႈ လီႁၵ်ႉမၼ်းၵႃႈ။ မႃးၵူၺ်းၵေႃႈၼႆႉ။ ၸၢင်ႈႁိုဝ်လႄႈၼႃႇ။ ဢေႃႈ။ ၵေႃႈယဝ်ႉလႄႈ ဢဝ်ၵုသူဝ်ႇမၼ်းႁႄ။ ဢေႃႈ။ ဢေႃႈၶႃႈ ၸင်ႇၵွႆႈမႃးဝႄႉထႅင်ႈတၢင်ႇပွၵ်ႈၼႃႇ။ ဢေႃႈ ၸူမ်းၵႂႃႇယဝ်ႉ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢူဝ်ႇၶေႇၶႃႈၼေႃႈ။ ပွၵ်ႈလၢႆးၶႃႈမိူဝ်း ႁႂ်ႈမီးတၢင်းသိူဝ်းၸႂ်ၼႆၶႃႈဝႃႈၼႃႇ တေပဵၼ်တႅမ်ႈဝႆႉၼႆၶႃႈၼႃႇ ၼႆၶႃႈ။ ႁဝ်းၵေႃႈ တိုၵ်ႉလႆႈပွၵ်ႈမိူဝ်းၶိုၼ်းၼမ်ႉၸၢင်ၶႃႈၼႃႇ မိူဝ်ႈလဵဝ် ဢွၵ်ႇၼႂ်းဝဵင်းလၢႆးၶႃႈၶႃႈ။ ၼႆၵေႃႈ ၼႂ်းသဵၼ်ႈတၢင်းသၢႆတၢင်းႁဝ်း တိုၵ်ႉလႆႈပွၵ်ႈမိူဝ်းၼႆၶႃႈၼႃႇ။ I hate your face, see it every day. I try to block you, but you just don't go away. Hey, hey, hey. မႃးထိုင်ၼႂ်းဝဵင်းပၢင်လူင်ယဝ်ႉၶႃႈၼႃႇ။ ႁဝ်းၽႅတ်ႈဢဝ်ဝႆႉၶႃႈ ႁဝ်းမီးၶၢဝ်းယၢမ်း တေဝႄႉပၢင်လူင်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵေႃႈတၢင်းၼႃႈၼႆႉ ပဵၼ်ၵၢတ်ႇၼၼ်ႉလႄႈ ၵူၼ်းၵိုၼ်းၵၼ်ၼေႃႈ။ ပွႆးဢႃႈ။ ဢူဝ်း ၵူၼ်းၵိုၼ်းဢႃႈ။ ပႃႈဢူႈလၢႆလၢႆလႃႈ။ ၼႆႉၶႃႈၼႃႇ ပၢင်လူင်ၶႃႈ။ ဢဝ်လႄႈ ပွႆးပႃႈဢူႈယူႇၼႆႉ။ ၸႅဝ်းဢႃႈ။ ဢေႃႈ လႄႈ ၵိုၼ်းၼႆႉၼႃႇၶႃႈ။ ဢေႃႈ ပိူၼ်ႈႁဵတ်းပွႆးလႄႈ မုၼ်ၵေႃႈ ပီႈၵေႇပႂ်ႉႁတ်းတေႃႇ။ ၸႅဝ်းဢႃႈ။ တၢင်းၼႆႉၶဝ်လႆႈလမ်းၵႂႃႇၼေႃႈ။ ၼႃႇ ဝဵင်းပၢင်လူင်ၶႃႈၼႃႇ။ ၵေႃႈ တိုၵ်ႉဢွၵ်ႇပၢင်လူင် တေၶဝ်ႈလွႆလႅမ်ၶႃႈၼႃႇ။ ၵမ်းႁဝ်းတေဝႄႉသိုဝ်ႉပႅင်ႇ ပႅင်ႇတဝ်ႈတၢင်းၼႆႉ တေႁူၺ်ႇၵႃႈႁိုဝ် တေမုင်ႈ မုင်ႈပွၵ်ႈလႆႈ ႁဝ်းတူၵ်းယူႇပရမၢၼ်းမွၵ်ႈ ႁူၺ်ႇႁဵင် မွၵ်ႈ 500 ၼႆႉၼေႃႈ။ ၸႃႉ မွၵ်ႈၼၼ်ႉၵၼ်။ ၵမ်းၼႆႉတႄႉ တေဢမ်ႇလႆႈဢဝ်ၶႃႈယဝ်ႉ။ ၵမ်းႁဝ်းလူင်းတူၺ်း တႅၵ်ႈတဝ်ႈၶႅမ်ႉၼႃႇၶႃႈ။ မႃးတူၺ်း ၼႆႉၶႃႈၼႃႇ။ လၢၼ်ႉၶၢႆတႅၵ်ႈတဝ်ႈ ၶပ်ႉလွႆးလွႆး ယႃႇပေပူၼ်ႉ ယႃႇပေပူၼ်ႉၼႃႇ။ ဢၼ်ၼႆႉ ပေႃးပူၼ်ႉ ဢၼ်ၼႆႉၵေႃႈ တေပဵၼ်လွႆလႅမ် ၶဝ်ႈလွႆလႅမ်ၶႃႈၼႃႇ။ ဝႃႈ တူၺ်းလွႆးလွႆးၵွၼ်ႇ။ မီးတီႈၵူၼ်းထဝ်ႈၼႆႉလႄႈ။ သိုၵ်းလႅင်မဵဝ်းၼႆႉ။ ဢေႃႈ ၵၼ်ၼႆႉ ၼႆႉလူး ၼႆႉၶႃႈ။ ဢူဝ်း ၵူၼ်းၶၢႆႁၢင်ႈလီၼႃႇၼေႃႈ။ တႅင်ႁၢင်ႈလီၼႃႇ။ တႅင်ႁၢင်ႈလီ လူင်းတူၺ်းတႅင်ၵမ်း။ ႁႃး။ ယင်းႁွမ်ၼိုင်ႈ 10 15,000 ဝႃႈ။ 15,000 15,000 ၵေႃႈဢဝ်ၵႂႃႇ။ ၼႆႉၶႃႈၼႃႇ ၼႆႉၵူၼ်းၶၢႆတႅင် ၵႂၢမ်းတႆးၸွင်ႇမေႃလၢတ်ႈႁႃႉ။ မေႃ ပဵၼ် ဢေႃႈ ပဵၼ်တႆးၶႃႈ။ ပဵၼ်တႆး ပဵၼ်တႆးၵူၺ်းၶႃႈ။ မေႃယူႇၶႃႈဝႃႈ။ ဢဝ် 10 မႃးၼႄႇ။ ၼႆႉၶႃႈ ၶဝ်ႈမႃးသိုဝ်ႉတႅင်တီႈပၢင်လူင် ဢၼ်ၼႆႉ တၢင်းဢွၵ်ႇပၢင်လူင်ၶႃႈၼႃႇ။ ပေႃးဝႃႈႁဝ်းလုၵ်ႉလၢႆးၶႃႈမႃး ဢွၵ်ႇပၢင်လူင် ဢဝ်လႄႈ 13,000 ၵေႃႈ ဢဝ် 10 ၼႃႇ ႁၢင်ႈလီၼႃႇၶႃႈၼႃႇ။ ဢၼ်ၼႆႉ လူႇႁီႇၶၢႆၼႆႉ။ ဢၼ်ၼႆႉ ႁွႆႁူၵ်းႁဵင်ၶႃႈ။ ႁွႆႁူၵ်းႁဵင် ဢၼ်ၼႆႉႁႃႉ။ ဢၢႆႈၼွင်ႉ မႂ်းၶႂ်ႈၵိၼ်ပႅင် ဢဝ်လႄႈ။ လႄႈ ဢဝ် မႂ်းၶႂ်ႈၵိၼ် ႁႃႉ။ ဢဝ် မႂ်းၶႂ်ႈၵိၼ် မၼ်းၼင်ႈယၢပ်ႇ။ ဢေႃႈ ၼႆႉၶႃႈၼႃႇ။ လိူၵ်ႈဢၼ်ၶႅမ်ႉၶႅမ်ႉၼႃႇ ၼွင်ႉၼႃႇ။ ၸွင်ႇၵႆႉမႃးၸၢႆႇတၢင်းလင်လႄႈယဝ်ႉ။ လိူၵ်ႈၶႅမ်ႉၶႅမ်ႉၼႃႇ ပီႈၼၢင်းၼႃႇ။ ၶႃႈ။ ဢေႃႈ။ တႅင်ႁွမ် ဢၼ်ၼႆႉပဵၼ်တႅင်ႁွမ်ၶႃႈၼေႃႈ။ ဢၼ်လႂ်တီႈပိူၼ်ႈၽႃႇၼႆႉ ၸွင်ႇမီးႁၼ်ၽႃႇဝႆႉၼႆႉ ၶႂ်ႈၸိမ်းတူၺ်းၵႃႈလႃႇ။ ဢေႃႈ တေၽႃႇတူၺ်း။ ဢေႃႈ ၶႃႈလဵင်ႉတူၺ်းၶႃႈလႄႈၼႃႇ။ 10 ၼႆႉ 13,000 မၼ်းပဵၼ် 15,000 ၶႃႈၼႃႇ ႁဝ်းသဵတ်ႈပိူၼ်ႈလႄႈ။ ၵေႃႈ ပေႃးတူၵ်းငိုၼ်းထႆးၵေႃႈ တေတူၵ်းယူႇမွၵ်ႈ 80 90 ၸွင်ႇထိုင် တူၵ်းမွၵ်ႈ 100 ပၢႆၼေႃႈ။ ဢၼ်ၼႆႉ 100 ၵႂႃႇ บาทนะครับ อันนี้ 110 บาทนะครับ เรามาซื้อแตง เขาเรียกว่าแตงอะไรวะ แตงหอมกับแตงเต้า แล้วก็อันนี้เป็นแตงโม ไตเปิ้นฮ้องแตงเต้าเนาะ ไตรสไทยเนี่ย มั้ย เหมือนยังจิ้มได้หรอ ၵမ်ႈၼမ်ပိူၼ်ႈတိုၵ်ႉထိုင်ၵေႃႈ ၶႂ်ႈၸိမ်းၼႃႇ ၼႆႉၼႃႇ ၼႆႉၶႃႈၼႃႇ လူမ်းၵတ်းလီၼႃႇၼေႃႈ ဢမ်ႇတိတ်းဢႄးၼႃႇ ၼႆႉ ၸိမ်းလႄႈ ၸိမ်းလီယဝ်ႉၼႃႇမႄႈ ၸိမ်းလီၼႃႇႁႃႉ ဢဝ်မႃးတၢၼ်ႇလုၵ်ႈဢႃႈ ဢဝ်မႃးတၢၼ်ႇလုၵ်ႈ ၸိမ်းမႄႈ။ หอม อร่อย เมลอน เมลอนไทยใหญ่ หอมด้วย หวานด้วยครับ ครับ ၵိၼ်ဢၢမ်းဢၢမ်း ႁင်းၵူၺ်းဢၼ် မႃးသိုဝ်ႉလႆႈၶႃႈ တၢင်းၶဝ်ႈပၢင်လူင်ၶႃႈၼႃႇ ၼႆႉၶႃႈ ၼွင်ႉမိူၼ်ၶၢႆၵၼ်ၼႆၵေႃႈ လိူဝ်ဝႆႉ ၵိၼ်လႆႈ မၼ်းမဵဝ်းတႄႉဝႃႈ မၼ်းႁွမ်တႄႉ။ သိုဝ်ႉယႂ်ႇၼႃႇ လုၵ်ႈဢိူၺ်း။ ၺႃးၵၼ်ထႅင်ႈ ၼမ်ႉၸၢင်။ မိူဝ်ႈလဵဝ်ၵေႃႈ မႃးထိုင်တီႈႁူဝ်လွႆ တၢင်းလူင်းဝဵင်းၼမ်ႉၸၢင်ၶႃႈၼႃႇ။ ပေႃးဝႃႈပဵၼ်လူတ်ႉ ယူႇတၢင်းလင်ၼႆႉ ၶႃႈတေထၢႆႇဝိဝ်းပၼ်ႁၼ် ႁၢင်ႈလီၵႃႈၶႃႈၼႃႇ။ ဢၼ်ၼႆႉတူၺ်းဢဝ်ၼႃႇ ပဵၼ်လူင်းလွႆတီႈၶႃႈၼႃႇ။ ဝဵင်းၼမ်ႉၸၢင်ၵေႃႈ တေယူႇ ၸိူင်ႉၵႃႈထၢတ်ႈ တေယူႇဢႅင်ႇတၢင်းပုၼ်ႉ ၵမ်းလဵဝ်ၶႃႈၼႃႇ။ မုၵ်ႉတူၺ်းၵၼ်ၼႃႇ ပုၼ်ႉဝႃႈ ၵမ်းလဵဝ်။ ၼႆႉၵေႃႈ ၶဝ်ႈဝဵင်းၼမ်ႉၸၢင်ယဝ်ႉၶႃႈၼႃႇ။ ၵေႃႈ တေလႆႈၶဝ်ႈမႃးတီႈထၢင်ႇတူၼ်ႇ။ ဢေႈ ၵမ်းဢွင်ႇၼႆႉ မၼ်းသဵင်ႈယူႇတေႃႇ သဵင်ႈႁႃႉ။ ၵမ်းဢွင်ႇၼႆႉ မၼ်းယၢပ်ႇသဵင်ႈယူႇၼႃႇ။ ၵေႃႈ ၶဝ်ႈမႃးထိုင်ဝဵင်းၼမ်ႉၸၢင်ၶႃႈၼႃႇ ၵမ်းၼႆႉ ၶႃႈတေမႃးဝႄႉသႅင်ႇၼမ်ႉၼူမ်းၼႆဝႃႇ ၼမ်ႉၼူမ်းၵွၼ်ႈၼေႃႈ ပေႃးၵျိူၵ်ႈၵိၼ် ၼႆၶႃႈ။ ၶႃႈမႃးဝႄႉသိုဝ်ႉတူၺ်း ၶႃႈတေပေႃးၵိၼ်ၵႃႈႁိုင်ဢေႃႈၶႃႈ။ ၶဵဝ်မႅင်းမႃး ယွၼ်းၼမ်ႉၼူမ်းၼႆႉ ဢၼ်ၼႆႉႁႃႉ တီႈပဵၼ်ၽႅၼ်ႇၼႆႉႁႃႉ ၼႆႉၼမ်ႉၼူမ်းႁႅင်ႈၶႃႈဢႃႈၼႃႇ ၼူမ်းႁႅင်ႈ။ ၼူမ်းႁႅင်ႈ မေႃၵႂၢမ်းတႆးၼေႃႈ။ ဢေႃႈ ဢိတ်း ၼူမ်းႁႅင်ႈၼႆႉ ပဵၼ်ၵလႃးႁဵတ်းၵၼ်ၼေႃႈ။ ဢေႃႈ ဢၼ်ၼႆႉၼႆႉ 35,000 ဢၼ်ၸႅတ်ႈၸႅတ်ႈဢေႃႈ။ မၼ်းပဵၼ်ဢီႈသင်ၼႆႉ မၼ်းပဵၼ်ၼူမ်းၼႆႉ။ ၼူမ်းဢေႃႈ။ ဢေႃႈ ၼမ်ႉၼူမ်း ၼမ်ႉၼူမ်းမၼ်းၸဝ်ႈ ဢၼ်ၼၼ်ႉပဵၼ်ၶဝ်ႈပတ်ႉ ၼမ်ႉမၼ်းၶဝ်ႈပတ်ႉ။ ဢေႃႈ ဢၼ်ၼႆႉပဵၼ်ၼမ်ႉမၼ်းၶဝ်ႈပတ်ႉၵေႃႈ ၶဝ်ႈပတ်ႉ ၼိူၺ်ၼႃႇၶႃႈ။ ဢၼ်ၼႆႉပဵၼ်ၼိူၺ် ၼိူၺ်လႅဝ် ၶဝ်ႁဵၵ်ႈဝႃႈၼိူၺ်။ ဢၼ်ၼႆႉၼႃႇၶႃႈ။ ဢၼ်ၼႆႉၸႂ်ႈ 17,000။ 17,000 ၼေႃႈ။ ဢေႃႈ ဢၼ် ၼၼ်ႉယွမ်းဝႃႈၼႃႇ။ 30,000 30,000 ဢေႃႈ ဢမ်ႇလႆႈ။ 30,000 ၵေႃႈႁိုဝ်ၵေႃႈ။ ဢၼ်ၼႆႉ 35,000။ 35,000 ဢေႃႈ။ ဢၼ်ၼႆႉ ပေႃးလႆႈၵေႃႈ မဝ်မိူဝ်းပၢႆႉလႃႇ ၸိူင်ႉၼၼ် မႃးပွၵ်ႈၼႆလူး။ ဢိူဝ်ႈ မိူဝ်းၼမ်မဵၼ်ႈၵေႃႈလႆႈလူး။ ဢၼ်ၼႆႉဢႃႈ ၼႆႉၶႃႈၼႃႇ။ ဢၼ်ၼႆႉပဵၼ်ဢီႈသင်ၼႆ လႄႈယွၼ်းတူၺ်းၼေႃႈ။ ဢၼ်ၼႆႉပဵၼ်ႁွင်ႉဢီႈသင်ၼႆႉ။ ဢၼ်ၼႆႉပဵၼ်လတူး။ ႁႃး။ လတူး။ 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 ဢေႃႈ လတူး တၢင်းၵိၼ်ၵလႃးၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၶႂ်ႈၵိၼ်ၶဝ်ႈၽၵ်းၵလႃးၵေႃႈ ယင်းမီးမူတ်း။ မီးၵႃႈ တီႈ မၼ်းၸႂ်ႈတၢင်းၼႆႉလႄႈ မၼ်းၸႂ်ႈၵႃႈၼႆႉလႄႈ။ ဢေႃႈ။ မၼ်းမီး တၢင်းလွႆလႅမ်မၼ်း။ ဢေႃႈ ၶဝ်ႈၽၵ်းၵလႃးၼႃႇ။ ผมเห็นอินเดีย เวลาดูในคลิปอะ เขากินข้าวอะ อินเดียกินอะ มันอร่อย มันแบบคลุกข้าวกินเนี่ย ผมก็เลยถามเจ้าของเขาว่าผมอยากกินอาหารอินเดีย แต่เราเลยมาละ เลยมาเมือง มันเป็นอีกเมืองหนึ่งนะ ไม่ใช่เมืองนี้ แต่ว่าตรงนั้นมี โอเค อร่อยด้วย แนะนำ นี่นะครับ ขนมอินเดีย တၢင်းႁဝ်း တၢင်းၵိၼ်ၵလႃး ဢၼ်ၼႆႉၶႃႈၼႃႇ ၼူမ်းၽႅၼ်ႇ ၼိူၺ် ဢၼ်ၼႆႉပဵၼ်ၼမ်ႉမၼ်းၼႆၼေႃႈ ၼမ်ႉမၼ်းဢၼ်ၼႆႉ။ ၼမ်ႉမၼ်း ဢၼ်ၼၼ်ႉ ဢၼ်ၼၼ်ႉပဵၼ်ၼမ်ႉမၼ်းမူ။ ၼမ်ႉမၼ်းမူ ၼမ်ႉမၼ်းဢႃႈၼေႃႈ။ ၼမ်ႉမၼ်းၽိုင်ႈ။ ၼမ်ႉမၼ်းၽိုင်ႈ။ ဢေႃႈ ၼမ်ႉၽိုင်ႈ။ ဢေႃႈ ၼမ်ႉၽိုင်ႈၼႆႉ ၼမ်ႉမၼ်းၽိုင်ႈၼႆႉ။ ပျႃးယႂ်ႇ ပျႃးယႂ်ႇ။ ဢေႃႈ ၸႅတ်ႈၼေႃႈ။ ဢေႃႈ ဢၼ်ၸႅတ်ႈဢေႃႈ။ ပျႃးဢၼ်လဵၵ်ႉ ပျႃး မၼ်းယၢၵ်ႈၵေႃႈလႆႈ မၼ်းယၢၵ်ႈၵေႃႈလႆႈ ထၢမ်တူၺ်းၵၼ်။ ဢၼ်လဵၵ်ႉတႄႉ မၼ်းၸႂ်ႈဢၼ်လဵဝ်။ ဢေႃႈ ဢူဝ်ႇၶေႇၶႃႈၼႃႇ ၵမ်း ႁဝ်းတေႁႃလႄႇတူၺ်းထႅင်ႈ ဝႃႈႁဝ်းတေသိုဝ်ႉဢီႈသင်ထႅင်ႈ တင်းၼမ်ၼႃႇၶႃႈၼႃႇ။ မိူဝ်ႈလဵဝ် မီးဝဵင်းၼမ်ႉၸၢင်ယူႇၶႃႈ ၵမ်းၵႃႈလႄႇထႅင်ႈတင်းတိၵ်း။ ဢၼ်ၼႆႉ ပိူၼ်ႈမႃးပိုတ်ႇတိူမ်းၼမ်ႉမၼ်း ၼမ်ႉၸၢင်ၶႃႈၼႃႇ ၼႆႉၶႃႈ။ ပဵၼ်ပၢင်လူင်ၼေႃႈ။ မိူဝ်ႈၵႆႈၼႆႉ လွႆလႅမ်။ อันนี้คนที่เขามารอเติมน้ำมัน อันนี้ในพม่านะครับผม เนี่ย คิวรถ อันนี้มอไซค์นะครับ นี่เป็นคิวของมอไซค์ทางซ้ายของเราเนี่ย โอ้โห ดู ได้เลยเนาะ ၼႆႉၶႃႈၼႃႇ။ คนที่รอเติมน้ำมัน โอ้ มอไซค์นี่เป็นร้อยเลยนะครับเนี่ย ข้างซ้ายเราเนี่ย น้ำมันที่นี่มันตกอยู่ประมาณลิตรละ 60 กว่าบาทนะครับ มันได้ตกบอกลิตร 60 กว่าเลยเนาะ ปอเนาะ 60 ปลาย ၵႃႈယဝ်ႉ 40 50 ၼႃႇ။ ႁႃႉ။ လိတ်ႉၼႃႇ ႁဵင်ၵေႃႈ 70-80 ၼေႃႈ။ 40။ ဢေႃႈ ဢဝ်တီႈႁဝ်းတိူမ်းမိူဝ်ႈဝႃးၼေႃႈ။ ဢၼ်ၼႆႉ ဢူဝ်ႈ ၼႆႉ မေႃႇသႆႇ။ ၼႂ်းဝဵင်းၼမ်ႉၸၢင်ၶႃႈၼေႃႈ။ ဢၼ်ၼႆႉ လူတ်ႉၼမ်ႉမၼ်းၼႆႉ။ สุดยอดนะครับ ၼမ်ႉၸၢင် မိူင်းၼမ်ႉၸၢင်။ တၼ်ၼႄႇၼႃႇ။ တၼ်လႄႈၼေႃႈ။ မီးလူတ်ႉမႃး မီးလူတ်ႉမႃး။ ဢူဝ်ႈ ယၢဝ်း။ ထိုင်တီႈၽၵ်းယဝ်ႉၶႃႈၼႃႇ။ ႁဝ်းမႃးၼွၼ်း လိုဝ်ဝႃႈယူႇတီႈ တဵၵ်းၵူဝ်ႇၶၢၼ်း သွင်ပီႈၼွင်ႉ ၼႂ်းၼမ်ႉၸၢင်ၼႆၶႃႈၼေႃႈ။ ၵမ်းႁဝ်းတေၶိုၼ်းၶဝ်ႈတူၺ်းၼႂ်းႁွင်ႈၼွၼ်း ဝႃႈမိူၼ်ၸိူင်ႉႁိုဝ်ၽွင်ႈၶႃႈၼႃႇ။ ၼႆၶႃႈ။ ၵမ်းၸင်ႇၶိုၼ်းၺႃးၵၼ်ထႅင်ႈၶႃႈၼႃႇ။ ႁဝ်းတေယုၵ်ႉၶူဝ်းလူင်းၵွၼ်ႇၶႃႈ။ ထိုင်တီႈဝဵင်းၼမ်ႉၸၢင် တွင်ႈပႆၶဝ်ႈဢႃႈ တွင်ႈပႆထၢင်ႇတၢင်းဢႃႈ မႃးႁႃၵိၼ်ၶဝ်ႈၵေႃႈ ပိူၼ်ႈၵေႃႈဢမ်ႇမီးသင်ၶၢႆယဝ်ႉၼႃႇ။ ၵေႃႈၵိုတ်းယူႇတီႈလၢၼ်ႉၼႆႉ မီးထူဝ်ႇၽူႈဢုၼ်ႇဝႃႈ ထူဝ်ႇၽူႈဢုၼ်ႇၶဝ်ႈသွႆး။ ဢၼ်ၼႆႉ ထူဝ်ႇၽူႈဢုၼ်ႇၶဝ်ႈသွႆး ၶဝ်ႈသွႆးၼၢၵ်ႇၼႆၸႃႉ ၶဝ်ႈသွႆးၼၢၵ်ႇၶႃႈၼေႃႈ။ ဢေႃႈ ထူဝ်ႇၽူႈဢုၼ်ႇၶဝ်ႈသွႆး မီးလဵဝ်ၵူၺ်းၼေႃႈ။ ထူဝ်ႇၽူႈဢုၼ်ႇၶဝ်ႈသွႆးၼၢၵ်ႇ 1 ဝၢၼ်ႇ ၼႆႉ ၵိုတ်းလၢၼ်ႉလဵဝ်ၵူၺ်း ပုၼ်ႈဢဝ်ပိၵ်ႉဢႃႈ။ ၼႆႉပိၵ်ႉလၢႆမူင်းဢႃႈ။ 7 မူင်းပၢႆၼေႃႈ။ သင်ႇထူဝ်ႇၽူႈဢုၼ်ႇၶဝ်ႈသွႆးၼၢၵ်ႇၵိၼ်တူၺ်းၼႃႇ ၵမ်းပႆတူၺ်းဝႃႈ ဢရသႃႇၼႆႉ မိူၼ်ၸိူင်ႉႁိုဝ် ၵေႃႈမႃးၵိၼ်တူၺ်းၸွမ်းၵၼ်။ မႃး မၼ်းလႆႈ လုၵ်ႈၶူၼ်းၼႆႉၵွၼ်ႇၼႃႇၼႆႉ။ ဢေႃႈ ၼႆႉၶႃႈၼႃႇ။ သႂ်ႇၽဵတ်ႉၼႃႇ ၵေႃႈဢမ်ႇလႆႈ မွင်ၼႆႉ ဢူဝ်းႁူဝ်း။ ၶႅမ်ႉဢႃႈ။ ၸိုဝ်ႈလၢၼ်ႉမႂ်းၵေႃႈၼႃႇ၊ ၸိုဝ်ႈလၢၼ်ႉမႂ်းၶႃႈၵေႃႈ ဢႃးမေႇၼႆႉၼေႃႈ။ ဢေႃႈ လၢၼ်ႉဢႃးမေႇ ဝဵင်းၼမ်ႉၸၢင်။ 1 ဝၢၼ်ႇ 4000၊ 4000 ၵေႃႈ မွၵ်ႈ 20 ပၢႆ 25၊ 25 30။ တဵမ်မူတ်းယဝ်ႉ။ သႃႇလႃႇ ႁႃႉ တွင်ႈမႆႈ တွင်ႈမႃးၵႂၢမ်းတႆး ႁႃႉ မေႃႁႃႉ။ မေႃၵႂၢမ်းၶႄႇၵၼ်ၼေႃႈ။ ဢေႃႈ ပဵၼ်ၶႄႇၼေႃႈ။ ၵိၼ်ယဝ်ႉၶႃႈ ၵမ်းၼႆႉတႄႉ တိုၵ်ႉတေဢွၵ်ႇမိူဝ်းၶႃႈၼႃႈ၊ ႁဝ်းတေမိူဝ်းၶိုၼ်းတီႈႁွင်ႈၽၵ်းႁွင်ႈၼွၼ်းယဝ်ႉၶႃႈၼႃႈ။ ဢေႃႈ တဵမ်လီၼႃႇၶႃႈ၊ တဵမ်လီတဵမ်ငၢမ်း။ ၵမ်းၼႆႉၵေႃႈ လူဝ်ႇမိူဝ်းၼွၼ်း လိုဝ်ႁိုဝ် ၽၵ်ႉၽွၼ်ႇ၊ မိူဝ်ႈၽုၵ်ႈဝႃႈ တေလႆႈမိူဝ်းႁူဝ်မိူင်းႁႃႉ ဢမ်ႇလႆႈမိူဝ်းႁႃႉ ၼႆၵေႃႈ ပိုတ်ႇတူၺ်းၵၼ်ၼႃႇ။ ပေႃးဢမ်ႇလႆႈမိူဝ်းၵေႃႈ တေၵႂႃႇလႄႇၵၼ်လႄႈၼႆၶႃႈၼႃႇ။ ၼႂ်းတႃႇၶမ်ႈၼႆႉတႄႉ ႁဝ်းၵေႃႈ တေယွၼ်းၼွၼ်းလိုဝ်ႈသဝ်း ပူၼ်ႉၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ၊ ၸင်ႇၺႃးၵၼ်ထႅင်ႈၶႃႈ။